မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ပိုၼ်းလိၵ်ႈၶိူဝ်းမိူင်း ၼႆၼၼ်ႉၶႃႈဢေႃႈ။ ပေႃးဝႃႈႁဝ်းၶႃႈ မႃးလဵပ်ႈႁဵၼ်းတူၺ်း ၸိူင်ႉၼင်ႇဝႃႈၶႃႈၼေႃႈ ၶိူဝ်းတႆးဢၼ်ဝႃႈၼႆႉ ပဵၼ်ၶိူဝ်းမီးမိူင်းမီးပိုၼ်းမႃး ၸဵမ်မိူဝ်ႈၵွၼ်ႇမိူၼ်သိုၼ်းၼႆၶႃႈဢေႃႈ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈ ၵဵဝ်ႇၵပ်းလူၺ်ႈလွင်ႈ ပိုၼ်းလိၵ်ႈၶိူဝ်းမိူင်းၶႃႈၼေႃႈ။ ပိုၼ်းၶိူဝ်းတူဝ်ဢမ်ႇႁူႉ ပႃးၵၼ်လူႉၸူမ်ႁၢႆၼႆဢေႃႈ။ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈၵိူတ်ႇပဵၼ်ၵူၼ်းမႃးယဝ်ႉၼႆ ဢမ်ႇဝႃႈႁဝ်းၶႃႈတေပဵၼ်ၵူၼ်းဢီႈသင် ပဵၼ်ၶိူဝ်းဢီႈသင်ၵေႃႈယဝ်ႉၼေႃႈ ၵဵဝ်ႇလူၺ်ႈလွင်ႈပိုၼ်းပဵၼ်မႃးတူဝ်ၸဝ်ႈၵဝ်ႇၼၼ်ႉ ႁဝ်းၶႃႈဢမ်ႇႁူႉတင်းသဵင်ႈတင်းမူတ်းၼႆၵေႃႈ ပိုၼ်ႉထၢၼ်မၼ်း ပွတ်းဢွၼ်ႇတွၼ်ႈၼိုင်ႈတႄႉၵေႃႈ ၵိုင်ႇလီႁူႉယူႇၼႆၼၼ်ႉၶႃႈၼႃႇၼေႃႈ။ ၸွင်ႇမႅၼ်ႈၶႃႈ။ ပေႃးဝႃႈႁဝ်းၶႃႈႁူႉယဝ်ႉၼႆၸိုင် ႁဝ်းၶႃႈၼႆႉၵေႃႈ ၸင်ႇတေႁၼ်ၵႃႈၶၼ်မၼ်းႁႅဝ်ၵေႃႈ မေႃႁၵ်ႉၼိူဝ်မၼ်းမႃးၼႆၼၼ်ႉၶႃႈဢေႃႈ။ မႃးထႅင်ႈၶႃႈ ပေႃးမေႃႁူႉၸၵ်းပိုၼ်း မိူၼ်တႃမိုၼ်းႁၼ်ၸႅင်ႈၼႆၼေႃႈ။ ၼၼ်ႉယဝ်ႉၶႃႈ ပိုၼ်းဢၼ်ဝႃႈၼႆႉ ပေႃးဝႃႈႁဝ်းၶႃႈႁူႉၼႆၸိုင် မၼ်းၵေႃႈႁဵတ်းႁႂ်ႈႁဝ်းၶႃႈႁၼ်ၸႅင်ႈ။ တႃႇႁဝ်းၶႃႈတေႁူႉၸၵ်းလီလီၼၼ်ႉ ႁဝ်းၶႃႈၼႆႉၵေႃႈ သမ်ႉလူဝ်ႇလႆႈႁဵတ်းသင် လူဝ်ႇလႆႈၵႆႉၶႃႈၼေႃႈ ၵႆႉဢၢၼ်ႇလိၵ်ႈ ၵႆႉဢၢၼ်ႇလၢႆး ဢမ်ႇၼၼ်ၵေႃႈ ထွမ်ႇတၢင်းႁူႉတၢင်းႁၼ် ဝႃႈသင်ဝႃႈၸိူဝ်းၼႆႉ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ တၢင်ႇဝၢၼ်ႈတၢင်ႇမိူင်းၼႆႉၶႃႈၼေႃႈ ပိူၼ်ႈၵေႃႈမီးလွင်ႈသူၼ်ၸႂ်ၼိူဝ်လွင်ႈပိုၼ်းပိူၼ်ႈတႄႉတႄႉၶႃႈၼႃႇ။ ပႄႉသမ်ႉဝႃႈပိူၼ်ႈဢမ်ႇလႆႈႁဵၼ်းၾၢႆႇပၢႆးပိုၼ်းဝႃႈၼႆသေတႃႉ ပေႃးဝႃႈပိူၼ်ႈထၢမ်မႃး ၵဵဝ်ႇၵပ်းလူၺ်ႈလွင်ႈမိူင်းၶဝ်လႄႈၸိူဝ်းၼႆႉၼႆ ၶဝ်ၼႆႉၵေႃႈတေတွပ်ႇလၢတ်ႈလႆႈၵမ်းသိုဝ်ႈၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ တေႃႈၼင်ႇၼၼ်ၶႃႈၼေႃႈ ႁဝ်းပဵၼ်ၵူၼ်းၶိူဝ်းတႆးၼႆႉ ပေႃးဝႃႈပိူၼ်ႈထၢမ်မႃးလွင်ႈတႆး ၼင်ႇႁိုဝ်သမ်ႉပေႃးတေၸၢင်ႈတွပ်ႇလႆႈၼၼ်ႉၼႆ ၵၢၼ်တီႈႁဝ်းၶႃႈႁဵၼ်းႁူႉဝႆႉၼၼ်ႉ မၼ်းၵေႃႈဢမ်ႇၽိတ်းၼႆၶႃႈၼေႃႈ။ ၸွင်ႇမႅၼ်ႈၶႃႈ။ ႁႄႈလႄႈ ပေႃးဝႃႈႁဝ်းၶႃႈႁဵၼ်းႁူႉၵႂၢင်ႈၵႂၢင်ႈၶႃႈၼေႃႈ မၼ်းၵေႃႈတေႁဵတ်းႁႂ်ႈၼႂ်းတူင်ႇဝူင်းႁဝ်းၶႃႈၼၼ်ႉ ပွင်ႇလႅင်းႁၼ်ၸႅင်ႈလိူဝ်ၵၼ်မႃးသေ တိူဝ်းမီးလွင်ႈဢွမ်ႇလွမ်ၽွမ်ႉၵၼ်မႃးၶႃႈၼေႃႈ။ မိူၼ်ၼင်ႇတႆးတီႈၼိုင်ႈလႄႈတီႈၼိုင်ႈၶႃႈၼေႃႈ ဢမ်ႇဝႃႈတေပဵၼ်တၢင်းၵိၼ်တၢင်းယမ်ႉ ပႃးၸဵမ်လွင်ႈလၢတ်ႈတၢင်းၸႃၼေႃႈ မၼ်းတေမီးလွင်ႈပႅၵ်ႇပိူင်ႈၵၼ်ဢိတ်းဢီႈလႄႈၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈၵေႃႈပဵၼ်ၵူၼ်းၶိူဝ်းလဵဝ်ၵၼ်ၵူၺ်းၼႆၶႃႈ။ ပေႃးဝႃႈႁဝ်းၶႃႈဢမ်ႇဢဝ်ၶၢဝ်းယၢမ်း ႁဝ်းၶႃႈဢမ်ႇလဵပ်ႈႁဵၼ်းတူၺ်း ၵႂၢင်ႈၵႂၢင်ႈၶႂၢင်ၶႂၢင် ပေႃးဝႃႈၼႆၵေႃႈ မၼ်းတေႁဵတ်းႁႂ်ႈမီးလွင်ႈၵိူဝ်ႉၵၼ်ၵႂႃႇၵိူဝ်ႉၵၼ်မႃး ႁႅင်းလႄႈ သဵင်လႃႈသူပဵၼ်ၼႆ သဵင်လႃႈသူဢွၵ်ႇမိူၼ်ၼၼ်ႉမိူၼ်ၼႆၼႆ ဢၼ်တႄႉမၼ်းယဝ်ႉ မၼ်းပဵၼ်ၾိင်ႈတီႈၼိုင်ႈလႄႈတီႈၼိုင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၸွင်ႇမႅၼ်ႈၶႃႈ။ ၵွပ်ႈၼၼ်လႄႈ ၵၢၼ်လဵပ်ႈႁဵၼ်းၵႂၢင်ႈၵႂၢင်ႈၼႆႉ ပဵၼ်လွင်ႈတီႈလီၼႆၼၼ်ႉၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈၼေႃႈ။ ၶိူဝ်းၽႂ်ဢမ်ႇမေႃလိၵ်ႈ ပိူၼ်ႈႁွင်ႉႁိၵ်ႈၵူၼ်းတၼ်ဝႃႈ။ ဢၼ်ၼႆႉၵေႃႈ လွင်ႈယႂ်ႇတႄႉတႄႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈလိၵ်ႈလၢႆးၼႆၶႃႈ။ ၶိူဝ်းလႂ်ၵေႃႈယဝ်ႉၶႃႈၼေႃႈ ပေႃးဝႃႈဝႆႉၵႃႈၶၼ်လိၵ်ႈလၢႆးလႄႈ ႁူႉလွင်ႈလိၵ်ႈလၢႆးၼႆၸိုင် ၼႄႈၼွၼ်းၶႃႈ ၶိူဝ်းၼၼ်ႉၶိုၼ်ႈယႂ်ႇၼေႃႈ။ လိၵ်ႈၽႂ်ႁိူင်းၵေႃႈ ၶိူဝ်းၶိုၼ်ႈယႂ်ႇ ဢၼ်ဝႃႈၼၼ်ႉၶႃႈ။ ပေႃးဝႃႈႁဝ်းၶႃႈဢမ်ႇမေႃလိၵ်ႈၼႆ လိူဝ်သေဝႃႈႁဵတ်းႁႂ်ႈႁဝ်းၶႃႈ ၵပ်းဢၼ်ယၢပ်ႇၽိုတ်ႇ လွင်ႈၵပ်းသိုပ်ႇၵပ်းသၢၼ်ယဝ်ႉ မိူဝ်ႈလဵဝ်ၼႆႉ လွင်ႈဢွၵ်ႇတႃႈပႆတၢင်း လွင်ႈဢွၵ်ႇၶၢဝ်းတၢင်းလႄႈၸိူဝ်းၼႆႉၵေႃႈ ယိင်ႈၶႅၼ်းမီးလွင်ႈတၢင်းယၢပ်ႇတႄႉတႄႉဝႃႈဝႃႈယဝ်ႉၼႆၶႃႈၼေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃးၵေႃႈ တႃႇႁဝ်းၶႃႈတေလမ်းၶိုတ်းပိူၼ်ႈၼႆႉၵေႃႈ ဢမ်ႇငၢႆႈၶႃႈၼေႃႈ ပေႃးဝႃႈႁဝ်းၶႃႈဢမ်ႇႁူႉလိၵ်ႈၼႆၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈပဵၼ်ၵူၼ်းၶိူဝ်းႁၢင်တူဝ်ယၢင်ႇပိူင်တႅၵ်ႈမၼ်း ႁဝ်းပဵၼ်တႆးၼႆၵေႃႈ ပိုၼ်ႉထၢၼ်မၼ်းၶႃႈၼေႃႈ လိၵ်ႈတႆးၼႆႉ ႁဝ်းၶႃႈလီႁူႉဝႆႉၼႆၶႃႈဢေႃႈ။ တႃႇပီႈၼွင်ႉႁဝ်းၶႃႈတေမေႃလိၵ်ႈတႆး မၢင်ၵေႃႉဢမ်ႇပႆႇႁူႉ ဢမ်ႇပႆႇမေႃၵေႃႈ ဢမ်ႇၸႂ်ႈလွင်ႈယၢပ်ႇႁၢင်ႈၶႃႈၼေႃႈ ႁဝ်းၶႃႈႁဵၼ်းႁူႉလႆႈၼႆၶႃႈ။ ပေႃးဝႃႈႁဝ်းမႃးတူၺ်းထႅင်ႈလိၵ်ႈလၢႆးႁဝ်းၶႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ယိင်ႈၶႅၼ်းမီးလွင်ႈငၢႆႈလူမ်ၼႃႇၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ တႃႇတေၸႂ်ႉတိုဝ်းလိၵ်ႈလၢႆးတႆးၼႆႉ မၼ်းၵေႃႈဢမ်ႇငၢႆႈၶႃႈၼေႃႈ လႄႈတႅမ်ႈလိၵ်ႈၸူးၵၼ် သူင်ႇၸူးၵၼ်ဝႃႈ မိူဝ်ႈလဵဝ်တႄႉၵေႃႈ ၼိူဝ်ဢွၼ်ႇလၢႆး ၼႂ်းၾူၼ်း ၼႂ်းၶွမ်းၼႆႉ ႁဝ်းၶႃႈတႅမ်ႈလိၵ်ႈတႆးႁႃၵၼ်လႆႈယဝ်ႉၶႃႈ။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းဝႃႈ ႁဝ်းမႃးဢွၼ်ၵၼ်ၸႂ်ႉလိၵ်ႈတႆးၼမ်ၼမ်ၶႃႈၼေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈၼေႃႈ မေႃလိၵ်ႈၵူႈႁူဝ်ၵူၼ်း မိူၼ်လိူၼ်မူၼ်းၶိုၼ်ႈတဵင်ႈၼႆ မိူၼ်လိူၼ်မူၼ်းၶိုၼ်ႈတဵင်ႈၼႆၶႃႈဢေႃႈ။ ၼၼ်ႉဢေႃႈၶႃႈၼေႃႈ ၶိူဝ်းလႂ်မိူင်းလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈၵူၼ်းမိူင်းၵူႈၵေႃႉ မေႃလိၵ်ႈမေႃလၢႆးၼႆတႄႉၵေႃႈ ဢမ်ႇလူဝ်ႇဝႃႈႁိုဝ်ယဝ်ႉၼႆၶႃႈၼေႃႈ မၼ်းလီၼႃႇတႄႉတႄႉယဝ်ႉၼႆၶႃႈ။ မၼ်းတေမီးၶႃႈဢေႃႈ မၢင်မိူင်းၼႆႉ ပိုၼ်ႉထၢၼ်လိၵ်ႈၶွင်မိူင်းပိူၼ်ႈၼႆႉ ၵူႈၵေႃႉၶဝ်ႁူႉမူတ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်ၼေႃႈၶႃႈ လိၵ်ႈလၢႆးဢၼ်ဝႃႈၼႆႉ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈဢေႃႈၼေႃႈ။ မႃးထႅင်ႈၶႃႈ ထႅင်ႈၶေႃႈၼိုင်ႈ ၶိူဝ်းႁဝ်းဢမ်ႇမေႃႁၵ်ႉ မိူၼ်ၽူႈလၵ်ႉၸူၼ်မိူင်းဝႃႈ။ ဢေႃႈၶႃႈၼေႃႈ ဢၼ်လွင်ႈႁၵ်ႉလွင်ႈႁၢင်ႈၼႆႉၵေႃႈ လမ်ႇလွင်ႈၼႃႇၼႆၶႃႈၼေႃႈ။ မႃးထႅင်ႈတွၼ်ႈၼိုင်ႈၶႃႈ ပေႃးၸၢင်ႈမေႃႁၵ်ႉၶိူဝ်း ပႃးၵၼ်သိူဝ်းယူႇၸိုၼ်ႈၼႆၶႃႈ။ ဢၼ်ၼႆႉၵေႃႈ မႅၼ်ႈတႄႉတႄႉၶႃႈၼေႃႈ ဝၢၼ်ႈလႂ်မိူင်းလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈပိူၼ်ႈမေႃဢွမ်ႇလွမ်ၽွမ်ႉၵၼ် မေႃႁၵ်ႉၵၼ် မေႃၵႅတ်ႇၵင်ႈၼႆ လႆႈယူႇသႃႇမူၼ်ႈသိူဝ်းၸႂ် မီးသုၼ်ႇလႆႈသုၼ်ႇပဵၼ် တဵမ်တဵမ်ထူၼ်ႈထူၼ်ႈၶႃႈၼေႃႈ ၶႂ်ႈၵိၼ်ၶႂ်ႈၵႂႃႇၶႂ်ႈလႄႇ ၶႂ်ႈႁဵတ်းသင်ၵေႃႈလႆႈမူတ်းၼႆ ၸိူင်ႉၼႆၶႃႈၼေႃႈ။ ၵႂႃႇလႂ်ၵေႃႈ ဢမ်ႇၼႃႈလဵၵ်ႉတႃၼွႆႉ ႁဵတ်းၼႆၼႃႇ။ ၸွင်ႇမႅၼ်ႈၶႃႈႁိုဝ်။ ၵမ်းၼႆႉမႃးထႅင်ႈၶေႃႈၼိုင်ႈ မိူင်းႁဝ်းဢမ်ႇႁႄႉၵင်ႈ ပိူၼ်ႈၶဝ်ႈၼင်ႈၽွင်းငမ်းၼႆၶႃႈ။ ၶေႃႈၼႆႉၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၶႃႈ။ ၶႃႈၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈပၼ်တၢင်းၶႆႈၸႂ်မႃးၽွင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးမိူဝ်ႈလဵဝ်ၼႆႉႁေ ႁဵတ်းၼႆၶႃႈၼေႃႈ။ ၸိူင်ႉၼင်ႇဝႃႈၶႃႈၼေႃႈ ၶူဝ်းၶွင်ႁဝ်းသင်ႁဝ်းၼႆႉ သွၼ်ၸိူင်ႉၼင်ႇဝႃႈ ႁဝ်းၶႃႈဢမ်ႇမေႃႁၵ်ႉ ဢမ်ႇမေႃၵႅတ်ႇၵင်ႈၼႆၵေႃႈ မိူၼ်ၼင်ႇဝႃႈၼၼ်ႉယဝ်ႉၶႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ပၼ်မႃးလႆႈၶႃႈၼႃႇ ၶေႃႈၼႆႉ မိူင်းႁဝ်းဢမ်ႇႁႄႉၵင်ႈ ပိူၼ်ႈၶဝ်ႈၼင်ႈၽွင်းငမ်းဝႃႈ။ မႃးထႅင်ႈၶႃႈၼေႃႈ ၽွမ်ႉၵၼ်ႁႄႉၵင်ႈမိူင်း ဢူဝ်မုၼ်ႁိူင်းၶိုၼ်ႈၵႃႈတႄႉယဝ်ႉၼႆၼေႃႈ။ ပေႃးဝႃႈၽွမ်ႉၵၼ် ႁၵ်ႉၵၼ် ပႅင်းၵၼ်ၼႆၸိုင် ဢူဝ်မုၼ်ႁိူင်းၶိုၼ်ႈၵႃႈၼႆၶႃႈ။ ဢေႃႈၶႃႈ ဢၼ်လွတ်ႈမွၼ်းၵႂၢမ်းႁူဝ်ၼႆႉၶႃႈၼေႃႈ တႅမ်ႈပဵၼ်ထဝ်ႈပိုၼ်းမိူင်းၼႆၶႃႈ။ ၶႃႈလႆႈပိုင်ႈဢိင်ဢဝ်မႃးတီႈပပ်ႉ ပိုၼ်းႁူႉပတိသႃႇဢွၵ်ႇဝႆႉၼႆၶႃႈ။ ဢေႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပၼ်တၢင်းႁၼ်ထိုင်မႃးလႆႈ ၽိူမ်ႉထႅမ်မႃးလႆႈၶႃႈၼေႃႈ။ ပေႃးဝႃႈႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ ႁဝ်းၶႃႈမီးတိုဝ်ႉတၢင်းလၢႆၸိူဝ်ႉလၢႆပိူင်ၼႆၶႃႈၼႃႇ ၼေႃႈ။ ၵူၺ်းၼႃႇဝႃႈ ႁဝ်းၶႃႈတေဢဝ်ၶၢဝ်းယၢမ်းတီႈဢၼ်ႁဝ်းၶႃႈမီးၵႃႈၶၼ်လႄႈ ၶၢဝ်းယၢမ်းဢၼ်တီႈႁဝ်းမီးလႄႈ တိုဝ်ႉတၢင်းတီႈဢၼ်ႁဝ်းၶႃႈမီးၼၼ်ႉ ၸႂ်ႉတိုဝ်းၵႂႃႇ ၼႂ်းတၢင်းတီႈလႂ်ႁဵတ်းၼႆၼေႃႈ။ မိူၼ်ၼင်ႇၵူၼ်းၼုမ်ႇၸႅၼ်ႇႁုၼ်ႈမႂ်ႇၶႃႈၼေႃႈ ၶႃႈၵေႃႈၶႂ်ႈတိုၵ်းသူၼ်းၼႆႉတႄႉၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈၽႃႇသႃႇလိၵ်ႈလၢႆးၶႃႈၼေႃႈ။ လိၵ်ႈလၢႆးဝႃႈ တၢင်းႁူႉတၢင်းႁၼ် လွင်ႈၵၢၼ်ပူၵ်းပွင်တူဝ်ၸဝ်ႈၵဝ်ႇႁဝ်းၼၼ်ႉ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉၼႆ ႁဝ်းၶႃႈမီးတိုဝ်ႉတၢင်းၼမ်ႁႅင်းၼႃႇၶႃႈၼေႃႈ။ ၵူၺ်းၼႃႇ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢမ်ႇဢဝ်တိုဝ်ႉတၢင်းၼႆႉ ႁႂ်ႈပွႆႇပႅတ်ႈၵႂႃႇ ဢမ်ႇၼၼ်ၵေႃႈ ဢဝ်ၵႂႃႇႁဵတ်းပႅတ်ႈလွင်ႈဢမ်ႇလီပႅတ်ႈၼႆ မၼ်းၵေႃႈႁဵတ်းႁႂ်ႈ တိူဝ်ႉၶိူၵ်ႈဢၼႃႇၵၢတ်ႈ ဢၼႃႇၶူတ်ႉတူဝ်ၸဝ်ႈၵဝ်ႇၼေႃႈ လီသေလၢႆၼႃႇ ႁဵတ်းၸိူင်ႉၼႆ။ ၵူၺ်းဢမ်ႇၵႃးၼႆၵေႃႈ တိူဝ်ႉၶိူၵ်ႈပႃး သရေႇၼႃႈတႃ ၶိူဝ်းတူဝ်ၸဝ်ႈၵဝ်ႇပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းမီးတိုဝ်ႉတၢင်းယူႇၼႆတႄႉၵေႃႈ ၶတ်းၸႂ်ႁႂ်ႈမီးၽွၼ်းလီၼမ်ၼမ် တွၼ်ႈတႃႇတူဝ်ၵဝ်ႇ ယဝ်ႉၵေႃႈ တွၼ်ႈတႃႇ သရေႇၼႃႈတႃ ၶိူဝ်းႁိူၼ်း ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ဢမ်ႇလီႁႃႉၼႆၼေႃႈ။ ၸွင်ႇမႅၼ်ႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။